သေႃးတႃႇပတ်ႉတိယင်ႇၶ သီႇပိူင် ပဵၼ်ၶိူင်ႈယူႇၶွင်သေႃးတႃႇပၼ်ႇ။ သေႃးတႃႇပတ်ႉတိယင်ႇၶ သီႇပိူင် ဢၼ်ဝႃႈၼႆႉ မီးသင်လၢႆလၢႆ။ ၼိုင်ႈ၊ ၽူႈဢၼ်မီးၸႂ်သတ်ႉထႃႇ ယင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းၽြႃးဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ။ သွင်၊ ၽူႈဢၼ်မီးၸႂ်သတ်ႉထႃႇ ယင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းထမ်ႇမၶွင်သမ်ႇမႃႇသမ်ႇပုတ်ႉထၸဝ်ႈ။ သၢမ်၊ ၽူႈဢၼ်မီးၸႂ်သတ်ႉထႃႇ ယင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းသင်ႇၶဢရိယႃႇ ဢၼ်ပဵၼ်သႃႇဝၵၶွင်သမ်ႇမႃႇသမ်ႇပုတ်ႉထၸဝ်ႈ။ သီႇ၊ ၽူႈဢၼ်ထိုင်ၽွမ်ႉလူၺ်ႈသိၼ်တင်းႁႃႈသဵၼ်ႈ။ ၸိူဝ်းၼႆႉ ႁွင်ႉၸိုဝ်ႈဝႃႈ သေႃးတႃႇပတ်ႉတိယင်ႇၶသီႇ ၶိူင်ႈယူႇၶွင်သေႃးတႃႇပၼ်ႇ။ သေႃးတႃႇပၼ်ႇ ဢၼ်ဝႃႈၼႆႉ ပဵၼ်ၽူႈဢၼ်ဢမ်ႇတူၵ်းတႅမ်ႇပဵၼ်ထမ်ႇမတႃႇ၊ ၽူႈဢၼ်မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ လႄႈ ၽူႈဢၼ်တေႁူႉၸႅင်ႈထမ်းလႆႈ ၼႂ်းၵၢၼ်ပိူင်ႈၼႃႈ ၼင်ႇၼႆ။ မႂ်ႇသုင်ၶႃႈ။